မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 18 လိူၼ်ၾႅပ်ႇဝႃႇရီႇ ပီၶရိတ်ႉ 2026 ပီတႆး 2122 လိူၼ် 4 မႂ်ႇ 3 ၶမ်ႈ ဝၼ်းပုတ်ႉ ႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇ ၶၢဝ်းတၢင်းသိုၵ်းမၢၼ်ႈယိုတ်းမိူင်း 5 ပီ ၵူၼ်းမိူင်းထုၵ်ႇႁဵတ်းႁၢႆႉႁႅမ်တၢႆ မွၵ်ႈ 8000 ၵေႃႉ။ သိုၵ်းဝႃႉတင်းပျီႇတူႉၸိတ်ႉလႃးႁူႇမိူင်းတူၼ် ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်။ ၵူၼ်းမိူင်းၼမ်ႉၶမ်း လႆႈသႂ်ႇၵႃႈၾႆးၾႃႉၼမ်ႁႅင်း ယၢပ်ႇၽိုတ်ႇၵၢၼ်ႁႃၵိၼ်လဵင်ႉတွင်ႉ။ သိုၵ်းမၢၼ်ႈၽဝ်ပႅတ်ႈ ၽိုၼ်လိၵ်ႈမၢတ်ႈမၢႆ ပၢင်ၵုမ်သၽႃး မိူဝ်ႈပီ 2015 ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၾူဝ်းၶတ်ႉ လွင်ႈ ပႃႇတီႇသၢင်ႇသီႈ တင်းတပ်ႉသိုၵ်းမၢၼ်ႈ ၸွင်ႇတေၵူမ်ၵဵဝ်ၵၼ်ပဵၼ်ဢၼ်လဵဝ် ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ ၶၢဝ်းတၢင်းသိုၵ်းမၢၼ်ႈယိုတ်းမိူင်းမႃး 5 ပီၼႆႉ ယွၼ်ႉတပ်ႉသိုၵ်းမၢၼ်ႈတင်း ၸုမ်းဢၼ်ယူႇတႂ်ႈသိုၵ်းမၢၼ်ႈၵုမ်းၵမ် ႁဵတ်းႁၢႆႉႁႅမ်တၢႆၵူၼ်းမိူင်း လူႉတၢႆၵႂႃႇမွၵ်ႈ 8000 ၵေႃႉယဝ်ႉၼႆ ၸုမ်းၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း AAPP ၵဵပ်းၶေႃႈမုၼ်းႁၢႆးငၢၼ်းဢွၵ်ႇဝႆႉၼင်ႇၼႆ။ ၼႂ်းၵူၼ်းဢၼ်ၺႃးသိုၵ်းမၢၼ်ႈႁဵတ်းႁၢႆႉႁႅမ်တၢႆၼၼ်ႉ ပႃးလုၵ်ႈဢွၼ်ႇ 1000 ပၢႆလႄႈ ၼၢင်းယိင်း 2000 ပၢႆ။ လွင်ႈၼႆႉ မိူၼ်ၼင်ႇပိူင်ၼႄဝႃႈ သိုၵ်းမၢၼ်ႈတင်ႈၸႂ်ႁဵတ်းႁၢႆႉတေႃႇၵူၼ်းမိူင်းၵမ်းသိုဝ်ႈယဝ်ႉၼႆ ၸုမ်းလဵပ်ႈႁဵၼ်းသုၼ်ႇလႆႈသုၼ်ႇပဵၼ်ၵူၼ်း ထတ်းသၢင်လၢတ်ႈဝႆႉၼင်ႇၼႆ။ လိူဝ်သေၼၼ်ႉ သိုၵ်းမၢၼ်ႈၼႄၶေႃႈဢၢင်ႈလၢႆလၢႆဢၼ်သေ တီႉၺွပ်းၵူၼ်းမိူင်း 30000 ပၢႆ၊ ၼႂ်းၼၼ်ႉ တႅပ်းတတ်းပူင်တၢမ်ႇၶွၵ်ႈဝႆႉ 11000 ပၢႆ၊ ဢၼ်ထုၵ်ႇတီႉၺွပ်းၵုမ်းတူဝ်ဝႆႉ တေႃႇထိုင်ယၢမ်းလဵဝ်ၼႆႉ မီးဝႆႉ 22000 ပၢႆ။ သဵၼ်ႈမၢႆၸိူဝ်းၼႆႉ ပဵၼ်သဵၼ်ႈမၢႆဢၼ်ၸုမ်းၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း AAPP လၢမ်းထိုင်လႆႈသေ ၵဵပ်းမၢႆပိုၼ်ၽၢဝ်ႇဢွၵ်ႇဝႆႉ။ ၼႂ်းပိုၼ်ႉတီႈဢွင်ႈတီႈဢမ်ႇယိၼ်းထိုင်လႆႈၼၼ်ႉ လွင်ႈၵူၼ်းမိူင်းထုၵ်ႇႁဵတ်းႁၢႆႉႁႅမ်တၢႆၼႆႉ ၸၢင်ႈၼမ်လိူဝ်ၼႆႉထႅင်ႈ။ ၼႂ်းမိူင်းတႆးၵေႃႈမိူၼ်ၵၼ် ၵူၼ်းမိူင်းလႆႈၶၢမ်ႇတၢမ်ႇသိုၵ်းသိူဝ် ၼႂ်းၵႄႈၸုမ်းလုၵ်ႉၽိုၼ်ႉတင်းသိုၵ်းမၢၼ်ႈယိုဝ်းတိုၵ်းၵၼ် တေႃႇထိုင်ယၢမ်းလဵဝ် ယင်းပႆႇၸၢင်ႈပူၵ်းပွင်ႁႂ်ႈၶိုၼ်ႈယႂ်ႇမိူၼ်ၵဝ်ႇ။ ၼႂ်းဝူင်ႈၼႆႉ သိုၵ်းဝႃႉ UWSA ပွတ်းၸၢၼ်း တႂ်ႈၼႃႈလိၼ်သိုၵ်း 171 တပ်ႉႁူၺ်ႈဢေႃႈမိူင်းတူၼ် တင်း ၸုမ်းသိုၵ်းပျီႇတူႉၸိတ်ႉလႃးႁူႇ တပ်ႉပႂ်ႉလႅၼ်လိၼ် 1007 ၶဵင်ႈၶႅင်ၵၢၼ်သိုၵ်းတေႃႇၵၼ် ၼႂ်းၸိုင်ႈတႆးပွတ်းဢွၵ်ႇ ဝႃႈၼႆ။ ပူၼ်ႉမႃး မိူဝ်ႈဝၼ်းထီႉ 14 လိူၼ်ထူၼ်ႈ 2 ပီ 2026 ယၢမ်းၵၢင်ၼႂ်ၸဝ်ႉ မွၵ်ႈ 3-4 မူင်းၼႆႉ သိုၵ်းဝႃႉႁႄႉၵႃးပျီႇတူႉၸိတ်ႉလႃးႁူႇသေ ဢၢၼ်းၵူတ်ႇထတ်း သိုၵ်းပျီႇတူႉၸိတ်ႉ လၢၵ်ႈၵွင်ႈယိုဝ်းသႂ်ႇသိုၵ်းဝႃႉသၢမ်ၵေႃႉ မၢတ်ႇၸဵပ်းလူႉတၢႆ။ ၵူၼ်းပိုၼ်ႉတီႈပုင်ႇပႃႇၶႅမ်လၢတ်ႈဝႃႈ ၶဝ်ထဵင်မေႃးၵၼ်သေ ပဵၼ်လွင်ႈပိုတ်းယိုဝ်းၵၼ်။ သိုၵ်းဝႃႉဢၼ်ၺႃးယိုဝ်းတၢႆၼၼ်ႉ ငိၼ်းဝႃႈပဵၼ်ၽူႈမီးၸၼ်ႉ။ ဝၢႆးပဵၼ်လွင်ႈပိုတ်းယိုဝ်း မၢတ်ႇၸဵပ်းလူႉတၢႆယဝ်ႉ သိုၵ်းဝႃႉထႅမ်ႁႅင်း ပႂ်ႉဢဝ်ႁူမ်ႇလူမ်ႈၼႂ်းပိုၼ်ႉတီႈႁၢဝ်ႈႁႅင်း ဝႃႈၼႆ။ ၸုမ်းသိုၵ်းဝႃႉတၢႆမၢတ်ႇလၢႆၵေႃႉ ဢၼ်ဝႃႈၼၼ်ႉတႄႉ ပႆႇမီးၽႂ်ယိုၼ်ယၼ်။ လိူဝ်ၼၼ်ႉ ယွၼ်ႉၸုမ်းသိုၵ်းပျီႇတူႉၸိတ်ႉလႃးႁူႇ တင်းသိုၵ်းဝႃႉ တွၵ်ႇတႅၵ်ႇၵၼ်ၼႂ်းပၢင်လွင်းၼႃးၵွင်းမူးၼၼ်ႉသေ သိုၵ်းဝႃႉၼပ်ႉႁူဝ်ပၢၵ်ႇ ဝႅတ်ႉတပ်ႉလႃးႁူႇဝႆႉလၢႆတီႈ။ မိူဝ်ႈႁူဝ်လိူၼ်ၼႆႉၵူၺ်း သိုၵ်းလႃးႁူႇ ဢွၵ်ႇၶၢဝ်းတၢင်းၵႂႃႇၸွမ်းလႅၼ်လိၼ် ဢၼ်မုင်ႈၼႃႈၸူးမိူင်းထႆးၼၼ်ႉ ၺႃးသိုၵ်းဝႃႉ ပႂ်ႉၵူတ်ႇထတ်းလႄႈ သွင်ၽၢႆႇလႆႈတွၵ်ႇတႅၵ်ႇၵၼ်ယဝ်ႉပွၵ်ႈၼိုင်ႈ။ တပ်ႉပျူႇႁႃႇသိုၵ်းမၢၼ်ႈ တီႈမိူင်းတူၼ်တႄႉ ပူင်ၵႂၢမ်းၼၵ်းဝႆႉတီႈသိုၵ်းဝႃႉ UWSA ႁႂ်ႈထွႆဢွၵ်ႇၼႂ်းပိုၼ်ႉတီႈ ဢၼ်ထႅမ်ႁႅင်းသိုၵ်း ပၵ်းတပ်ႉဝႆႉသဵင်ႈသဵင်ႈ၊ ပေႃးဢမ်ႇထွၼ်ဢွၵ်ႇ တေသူင်ႇႁႅင်းသိုၵ်း ၵႂၢတ်ႇလၢင်ႉပႅတ်ႈ ဝႃႈၼႆ။ တီႈဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇၼႆႉ သိုၵ်းတဢၢင်း TNLA ၵဵပ်းၶွၼ်ႇၵႃႈၾႆးၾႃႉၼမ်ႁႅင်း ႁဵတ်းႁႂ်ႈၵူၼ်းမိူင်းယၢပ်ႇၽိုတ်ႇ တႃႇၵၢၼ်ႁႃၵိၼ်လဵင်ႉတွင်ႉ။ တႄႇႁူဝ်ပီ 2026 မႃးၼႆႉ ၵႃႈၾႆးၾႃႉတီႈဝဵင်းၼမ်ႉၶမ်း လႆႈသႂ်ႇၼမ်လိူဝ်သၢမ်ပုၼ်ႈ။ မိူဝ်ႈပီၵၢႆ ႁိူၼ်းဢၼ်ယၢမ်ႈသႂ်ႇၵႃႈၾႆးၾႃႉ 10000 ၼၼ်ႉ ထိုင်ႁၢင်ပီ 2025 မႃး လႆႈသဵင်ႈယူႇမွၵ်ႈ 30000။ ထိုင်မႃးၼႂ်းႁူဝ်ပီ 2026 လိူၼ်ထူၼ်ႈ 1 ၼႆႉသမ်ႉ လႆႈသဵင်ႈၵႂႃႇယူႇမွၵ်ႈ 70000။ ယွၼ်ႉသင်လႄႈ ၵိုင်ႉၵၢင်ႉပုင်ႈၶိုၼ်ႈမႃး ဢၼ်ဝႃႈၼၼ်ႉ ၾၢႆႇၽူႈမီးပုၼ်ႈမွၼ်းၶဝ် ဢမ်ႇၵႄႈလိတ်ႈလၢတ်ႈသင်ၼႆ ၼၢင်းယိင်းၼႂ်းပိုၼ်ႉတီႈၼမ်ႉၶမ်းၵေႃႉၼိုင်ႈလၢတ်ႈ။ ႁွင်ႈၵၢၼ်ၾႆးၾႃႉ ဢၼ်ယူႇတႂ်ႈသိုၵ်းတဢၢင်းၵုမ်းၵမ်ၼၼ်ႉ ၵဵပ်းၵႃႈၾႆးၾႃႉ 1 ယူႇၼိတ်ႉ ထိုင် 50 ယူႇၼိတ်ႉၼၼ်ႉ 50 ပျႃး၊ 51 ယူႇၼိတ်ႉ ထိုင် 100 ယူႇၼိတ်ႉၼၼ်ႉ 100 ပျႃး၊ 101 ယူႇၼိတ်ႉ တေႃႇထိုင် 200 ယူႇၼိတ်ႉၼႆႉသမ်ႉ ၵဵပ်းဢဝ်ငိုၼ်း 200 ပျႃး။ ၵူၺ်းၵႃႈ ယၢမ်းလဵဝ် 1 ယူႇၼိတ်ႉၼႆႉ ၵဵပ်းဢဝ်ယူႇ 300 ပျႃးလႄႈ ႁဵတ်းႁႂ်ႈၵူၼ်းမိူင်းလႆႈသဵင်ႈၵႃႈၾႆးၾႃႉၼမ်ႁႅင်း။ ဢိင်ၼိူဝ်လွင်ႈၼႆႉသေ ၵူၼ်းမိူင်းပိုၼ်ႉတီႈ ဢွၼ်ၵၼ်တုၵ်းယွၼ်းဝႆႉ တီႈႁွင်ႈၵၢၼ်ၾၢႆႇပိုၼ်ၽႄႈၾႆးၾႃႉသိုၵ်းတဢၢင်း ႁႂ်ႈၵူတ်ႇထတ်းၶိုၼ်း ပိူင်ၵဵပ်းငိုၼ်းၵႃႈၾႆးၾႃႉလႄႈ ၶိူင်ႈမၢႆမီႇတႃႇၾႆးၾႃႉၸိူဝ်းၼၼ်ႉ ဝႃႈၼႆ။ သိုၵ်းမၢၼ်ႈယိုတ်းမိူင်း ၼႄၶေႃႈဢၢင်ႈဝႃႈ ၵဵဝ်ႇၵွင်ႉၵၼ်တင်းၸုမ်းလုၵ်ႉၽိုၼ်ႉၼႆသေ တီႉၺွပ်းၼၢင်းယိင်းၵေႃႉၼိုင်ႈ တီႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ။ ၼၢင်းယိင်းၼၼ်ႉ ၸိုဝ်ႈ လူၺ်းၶၢၼ်ႇၽဵဝ် ဢႃႇယု 34 ပီ ပဵၼ်ၸၢဝ်းတဢၢင်း။ ပလိၵ်ႈသိုၵ်းမၢၼ်ႈ ၶဝ်ႈတီႉၺွပ်းမၼ်းၼၢင်းၵႂႃႇ မိူဝ်ႈပူၼ်ႉမႃး ဝၼ်းထီႉ 15 လိူၼ်ထူၼ်ႈ 2 တီႈဝဵင်းသီႇပေႃႉ။ ယၢမ်းလဵဝ် ထုၵ်ႇၵုမ်းၶင်တူဝ်ဝႆႉတီႈလႂ် ဢၼ်ဝႃႈၼၼ်ႉတႄႉ ပႆႇလႆႈႁူႉၸွမ်း။ လိူဝ်ၼၼ်ႉ ၵူၼ်းၸၢႆးသီႇၵေႃႉ ဢၼ်ယၢမ်ႈႁဵတ်းၽူႈၵွၼ်းပွၵ်ႉမႃး မိူဝ်ႈသိုၵ်းတဢၢင်းၵုမ်းဝဵင်းသီႇပေႃႉၼၼ်ႉ သိုၵ်းမၢၼ်ႈတီႉၺွပ်းပူင်တၢမ်ႇၶွၵ်ႈ 7 ပီလႄႈ တၢမ်ႇၶွၵ်ႈတေႃႇၸူဝ်ႈ။ တီႈဝဵင်းသီႇပေႃႉၼႆႉ တပ်ႉသိုၵ်းမၢၼ်ႈၶဝ်ႈၵုမ်းၶိုၼ်း မိူဝ်ႈဝၼ်းထီႉ 17 လိူၼ်ထူၼ်ႈ 2 ပီ 2025 ဝႃႈၼႆ။ မိူၼ်ၼႆ တီႈဝဵင်းၵျွၵ်ႉမႄးလႄႈ တီႈဝဵင်းၼွင်ၶဵဝ်ၵေႃႈ ဝၢႆးလင်သိုၵ်းမၢၼ်ႈၶဝ်ႈၵုမ်းၶိုၼ်းၼႆႉ ၼႄၶေႃႈဢၢင်ႈၵဵဝ်ႇၵွင်ႉၵၼ်တင်းၸုမ်းလုၵ်ႉၽိုၼ်ႉသေ တီႉၺွပ်းၵူၼ်းမိူင်း ယိုတ်းဢဝ်ပႃးႁိူၼ်းယေးတီႈယူႇလၢႆလၢႆလင် ဝႃႈၼႆ။ သိုၵ်းမၢၼ်ႈယိုတ်းမိူင်း ႁၢင်ႈႁႅၼ်းတေၽဝ်ပႅတ်ႈ ၽိုၼ်လိၵ်ႈမၢတ်ႈမၢႆ ပၢင်ၵုမ်သၽႃး မိူဝ်ႈပီ 2015 ၽွင်းပၢၼ်ပႃႇတီႇ NLD ၽွင်းငမ်းၼၼ်ႉ ဝႃႈၼႆ။ လွင်ႈၼႆႉ ၶွမ်ႇသျိၼ်ႇပၢင်လိူၵ်ႈတင်ႈ ဢၼ်ယူႇတႂ်ႈသိုၵ်းမၢၼ်ႈယိုတ်းမိူင်း ဢွၵ်ႇၶေႃႈၸီႉသင်ႇၵႂႃႇတီႈႁွင်ႈၵၢၼ်ဢၼ်ၵဵဝ်ႇၶွင်ႈလၢႆလၢႆတီႈ ပဵၼ်ၽိုၼ်လိၵ်ႈမၢတ်ႈမၢႆၸိူင်ႉႁိုဝ်ဢၼ်ဝႃႈၼၼ်ႉတႄႉ ပႆႇလႆႈႁူႉၸွမ်း။ ၶေႃႈဢုပ်ႇဢူဝ်းတွင်ႈထၢမ် ၶေႃႈတႅပ်းတတ်းမၢတ်ႈမၢႆ မိူဝ်ႈပၢင်ၵုမ်သၽႃး ပီ 2015 ၼၼ်ႉ ၸွမ်းၼင်ႇပၵ်းပိူင်ဢၼ်မၵ်းမၼ်ႈဝႆႉၼႆၸိုင် ပူၼ်ႉၶၢမ်ႈၶၢဝ်းယၢမ်းၵႂႃႇယဝ်ႉလႄႈ ႁႂ်ႈၽဝ်ပႅတ်ႈဝႃႈၼႆ။ လိူဝ်သေၼၼ်ႉ သဵၼ်ႈမၢႆၶႅပ်းၵၢင်ၸႂ်ၵူၼ်းမိူင်း ၽွင်းပၢင်လိူၵ်ႈတင်ႈ ပီ 2020 ဢၼ်မီးၼႂ်းတိူင်းၼေႇပျီႇတေႃႇ လၢႆလၢႆၸႄႈဝဵင်းၼၼ်ႉ သိုၵ်းမၢၼ်ႈၽဝ်ယႃႉပႅတ်ႈ။ ဢွင်ႈတီႈၽဝ်ယႃႉပႅတ်ႈသဵၼ်ႈမၢႆၸိူဝ်းၼၼ်ႉ ဢမ်ႇပၼ်ၽႂ်ထၢႆႇၶႅပ်းႁၢင်ႈၼႆ ၽူႈႁဵတ်းၵၢၼ်ၼႂ်းလုမ်းတႂ်ႈသိုၵ်းမၢၼ်ႈ ၼၼ်း CDM တွပ်ႇဝႆႉတီႈသိုဝ်ႇ DVB ၼင်ႇၼႆ။ လွင်ႈၼႆႉ သိုၵ်းမၢၼ်ႈတင်ႈၸႂ်ၶႂ်ႈယႃႉမွတ်ႇပႅတ်ႈ ၽႅၼ်ၵၢၼ်ၵေႃႇသၢင်ႈ ပၵ်းပိူင်လႄႈ ၶေႃႈဢုပ်ႇဢူဝ်း ဢိၵ်ႇပႃးၶေႃႈတႅပ်းတတ်းလွင်ႈယႂ်ႇ ၽွင်းပၢင်ၵုမ်သၽႃးၼႆ ၽူႈလဵပ်ႈႁဵၼ်းၵၢၼ်မိူင်းၵေႃႉၼိုင်ႈတႄႉ ထၢတ်ႈသၢင်လၢတ်ႈဝႆႉၼင်ႇၼႆ။ မိူဝ်ႈၼႆႉ ဝၼ်းထီႉ 18 လိူၼ်ထူၼ်ႈ 2 ၸၢဝ်းၶိူဝ်းတွင်ႇယူဝ်း ၸတ်းႁဵတ်းပွႆးၸိူဝ်ႉၸၢတ်ႈ ထူၼ်ႈၵမ်း 17 ၼႂ်းၸႄႈဝဵင်းၵၢတ်ႇလေႃႉ ၸိုင်ႈတႆးပွတ်းၸၢၼ်းဝႃႈၼႆ။ ဝၼ်းၸိူဝ်ႉၸၢတ်ႈတွင်ႇယူဝ်းၼႆႉ ထုၵ်ႇမႅၼ်ႈလိူၼ် 4 မႂ်ႇ 3 ၶမ်ႈၵူႈပီ။ ပီၼႆႉ ၸတ်းႁဵတ်းပွႆးမၢႆတွင်းၵႂႃႇ တီႈဝၢၼ်ႈသၢင်းပွႆႇ ၼႂ်းၸႄႈဝဵင်းၵၢတ်ႇလေႃႉ ဢွင်ႈတီႈမီးၸၢဝ်းတွင်ႇယူဝ်းယူႇသဝ်းၼမ်။ ပွႆးဝၼ်းၸိူဝ်ႉၸၢတ်ႈတွင်ႇယူဝ်းၼႆႉ ၸတ်းႁဵတ်းမႃးၵူႈပီ မီးမႃးပၢင်ၼႄတၢင်းႁၢင်ႈလီ ၶူဝ်းၼုင်ႈတၢင်းမႂ်ႇၸၢဝ်းတွင်ႇယူဝ်းလႄႈ တၢင်းၵႃႈၾိင်ႈထုင်း ဢိၵ်ႇပႃး ပၢင်ၶႅင်ႇလဵၼ်ႈဢဵၼ်ႁႅင်း ၸဵမ်ၸိူဝ်းၼႆႉဝႃႈၼႆ။ ပီၼႆႉ တေၸတ်းႁဵတ်းၶၢဝ်းတၢင်း 3 ဝၼ်း တေပဵၼ်ဝၼ်းထီႉ 18 တေႃႇထိုင်ဝၼ်းထီႉ 20 လိူၼ်ထူၼ်ႈ 2 ဝႃႈၼႆ။ ၸုမ်းႁႅင်းၵၢၼ် MWG ပိုၼ်ၽၢဝ်ႇပၼ်ၾၢင်ႉၵႂႃႇ ၼႂ်းဝၼ်းထီႉ 18 လိူၼ်ထူၼ်ႈ 2 မိူဝ်ႈၼႆႉဝႃႈ သင်ဝႃႈလူင်ပွင်ၸိုင်ႈမိူင်းထႆး ဢမ်ႇတူၺ်းလူလွမ်ပၼ်လုၵ်ႈဢွၼ်ႇႁႅင်းၵၢၼ် လူၺ်ႈပၵ်းပိူင်လီလီၸိုင် လုၵ်ႈဢွၼ်ႇမွၵ်ႈ 80,000 ၵေႃႉၼႆႉ တေၸၢင်ႈပဵၼ်ၵႂႃႇႁႅင်းၵၢၼ်လုၵ်ႈဢွၼ်ႇ ၸိူဝ်းဢႃႇယုပႆႇတဵမ်ဝႃႈၼႆ။ တီႈၼႂ်းမိူင်းထႆးၼႆႉ ႁႅင်းၵၢၼ်ယၢၼ်မိူင်းမီးယူႇမွၵ်ႈ 5 လၢၼ်ႉ ပႃးႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မၢၼ်ႈ လုၵ်ႈဢွၼ်ႇႁႅင်းၵၢၼ်ၸိူဝ်းၼၼ်ႉသမ်ႉ မီးၸမ် 80,000 ၵေႃႉၼႆ ၸုမ်း MWG ၵဵပ်းၶေႃႈမုၼ်းႁၢႆးငၢၼ်းဝႆႉၼင်ႇၼႆ။ ႁႅင်းၵၢၼ်ၸိူဝ်းႁဵတ်းၵၢၼ်ၵေႃႇသၢင်ႈ ၵၢၼ်ၽုၵ်ႇသွမ်ႈလႄႈ ႁူင်းၵၢၼ်ၼႂ်းမိူင်းထႆးၸိူဝ်းၼႆႉ ၵမ်ႈၼမ်ပဵၼ်ၵူၼ်းမိူင်းႁူမ်ႈတုမ်မၢၼ်ႈ။ ၾၢႆႇၼိုင်ႈၵေႃႈ လူင်ပွင်ၸိုင်ႈမိူင်းထႆး ၸီႉသင်ႇဝႆႉတီႈ ႁွင်ႈၵၢၼ်ၽွင်းလူင်ၾၢႆႇပၢႆးပိၺ်ႇၺႃႇ ႁႂ်ႈႁပ်ႉဢဝ်လုၵ်ႈဢွၼ်ႇၸိူဝ်းပေႃႈမႄႈပဵၼ်ႁႅင်းၵၢၼ် ဢမ်ႇမီးဝတ်းဝႆႉသင်ၼၼ်ႉ ၶဝ်ႈႁဵၼ်းလိၵ်ႈတီႈၼႂ်းႁူင်းႁဵၼ်းၼႆသေတႃႉ မိူဝ်ႈၽွင်းၵႂႃႇသႂ်ႇသဵၼ်ႈၸိုဝ်ႈဢၢပ်ႈႁူင်းႁဵၼ်းၼၼ်ႉ ယင်းတိုၵ်ႉမီးလွင်ႈယၢပ်ႇၽိုတ်ႇဝႆႉတင်းၼမ်ယူႇဝႃႈၼႆ။ ၸုမ်း MWG လၢတ်ႈဝႃႈ ၵၢၼ်ငၢၼ်းႁဵတ်းဢွၵ်ႇၶူဝ်းၵူၼ်ႈၼႂ်းမိူင်းထႆးၵမ်ႈၼမ် လႆႈပိုင်ႈဢိင်ၸႂ်ယႂ်ႇၼိူဝ်ႁႅင်းၵၢၼ်ၶဝ်ဝႆႉလႄႈ လုၵ်ႈဢွၼ်ႇႁႅင်းၵၢၼ်ၸိူဝ်းၼႆႉၵေႃႈ လမ်ႇလွင်ႈတွင်ႈတႃႇၼႂ်းၶၵ်ႉတွၼ်ႈဢဵၼ်ႁႅင်းၵူၼ်းႁဵတ်းၵၢၼ်ၼႂ်းမိူင်းထႆး တေမီးလွင်ႈၼိမ်သဝ်းၵတ်းယဵၼ်ၼၼ်ႉယူႇဝႃႈၼႆ။ ယွၼ်ႉၼၼ်လႄႈ သင်ဝႃႈလုၵ်ႈဢွၼ်ႇၸိူဝ်းဢႃႇယုပႆႇတဵမ် ႁွတ်ႈၽႅဝ်ၵႂႃႇတီႈၼႂ်းတူင်ႇဝူင်းႁဵတ်းၵၢၼ်ၼႆၸိုင် တေၸၢင်ႈမီးၽွၼ်းတုမ်ႉယွၼ်ႈၼိူဝ်ၾၢင်ႁၢင်ႈၵၢၼ်ပၢႆးမၢၵ်ႈမီးမိူင်းထႆး။ ယူႇတီႈၸုမ်း MWG လႆႈတုၵ်းယွၼ်းဝႆႉ ႁႂ်ႈလူင်ပွင်ၸိုင်ႈထႆး ယုၵ်ႉမုၼ်းပၵ်းပိူင်လွင်ႈပၼ်သုၼ်ႇလုၵ်ႈဢွၼ်ႇႁႅင်းၵၢၼ် လႆႈႁဵၼ်းသွၼ်လိၵ်ႈ လွင်ႈၵႅတ်ႇၶႄႁႄႉၵင်ႈပၼ်လုၵ်ႈဢွၼ်ႇႁႅင်းၵၢၼ်ၶဝ်ၼႆႉ ပဵၼ်တွၼ်ႈတႃႇတေႁဵတ်းႁႂ်ႈဢဵၼ်ႁႅင်းၵူၼ်းႁဵတ်းၵၢၼ်မီးလွင်ႈၼိမ်သဝ်းလႄႈ ပဵၼ်ၵၢၼ်လူင်းတိုၼ်းလၢင်းတႃႇၵၢၼ်ပၢႆးမၢၵ်ႈမီးၵူၺ်းဝႃႈၼႆ။ ဝၼ်းထီႉ 17 လိူၼ်ၾႅပ်ႇဝႃႇရီႇၼႆႉ ၶၢဝ်ႇထႆး ပၢင်ၵွၵ်ႉပူဝ်ႉသ် ႁၢႆးငၢၼ်းၵႂႃႇဝႃႈ ၵူၼ်းၼုမ်ႇၼႂ်းမိူင်းထႆး တိတ်းၸပ်းမူင်ႈတၢင်းပဵၼ် HIV ၼမ်ၶိုၼ်ႈမႃးဝႃႈၼႆ။ ၸွမ်းၼင်ႇၶေႃႈမုၼ်းတီႈႁွင်ႈၵၢၼ်ၽွင်းလူင်ၾၢႆႇပၢႆးယူႇလီၵူၼ်းမိူင်းမိူင်းထႆးလႄႈ ႁွင်ႈၵၢၼ်ၽွင်းလူင်ၾၢႆႇၵုမ်းထိင်းတၢင်းပဵၼ်ၶဝ် တႅမ်ႈမၢႆဝႆႉသေ မိူဝ်ႈပီၵၢႆ ၵူၼ်းတိတ်းၸပ်းၸိူဝ်ႉမူင်ႈမႅင်းတၢင်းပဵၼ် HIV ၵူၼ်းမႂ်ႇတူဝ်ႈမိူင်းထႆးပတ်းပိုၼ်ႉ မီး 13,357 ၵေႃႉ။ ၵွပ်ႈၼႆလႄႈ ယၢမ်းလဵဝ်တီႈမိူင်းထႆးၼႆႉ ၵူၼ်းမီးမူင်ႈမႅင်းတၢင်းပဵၼ် HIV ႁူမ်ႈသဵင်ႈမီးယူႇ 500,000 ပၢႆဝႃႈၼႆ။ ၽူႈမီးပုၼ်ႈၽွၼ်းၾၢႆႇပၢႆးယူႇလီၶဝ်လၢတ်ႈဝႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် HIV မႂ်ႇၼၼ်ႉ တႃႇ 35% ၼႆႉ ပဵၼ်ၵူၼ်းၼုမ်ႇၼႂ်းၵႄႈ ဢႃႇယု 15 ထိုင် 24 ပီ၊ တႃႇ 96% ၼႆႉသမ်ႉ ပဵၼ်ၵူၼ်းၸိူဝ်းႁူမ်ႈၵၢမ်ႇမႃႉလူၺ်ႈၵၼ် ဢမ်ႇၸႂ်ႉတိုဝ်းထူင်ယၢင်ႁႄႉၵင်ႈဝႃႈၼႆ။ ၼႂ်းၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် HIV မႂ်ႇ တူဝ်ႈမိူင်းထႆးပတ်းပိုၼ်ႉၼႆႉ တႃႇသၢမ်ပုၼ်ႈၼိုင်ႈပုၼ်ႈၼႆႉ ပဵၼ်သႅၼ်းၵူၼ်းၼုမ်ႇ။ ဝဵင်းၵဵင်းမႂ်ႇၼႆႉ ၶဝ်ႈပႃးပဵၼ်ဝဵင်းဢၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် HIV ၼမ်ဝဵင်းၼိုင်ႈ။ တႄႇဢဝ်လိူၼ်ဢွၵ်ႇထူဝ်ႇပႃႇ ပီ 2025 တေႃႇထိုင်လိူၼ်ၸၼ်ႇဝႃႇရီႇ 26 ၶၢဝ်းတၢင်းႁိမ်းၸမ် 4 လိူၼ်ၼႆႉ ၵူၼ်းၸပ်းတၢင်းပဵၼ် HIV မႂ်ႇ တီႈဝဵင်းၵဵင်းမႂ်ႇ မီး 173 ၵေႃႉ။ ၼႂ်း 1 လိူၼ်ၼႆႉ မီးၵူၼ်းတိတ်းၸပ်း HIV ယူႇမွၵ်ႈ 44 ၵေႃႉဝႃႈၼႆ။ လိူဝ်သေၸိူဝ်ႉမႅင်းတၢင်းပဵၼ် HIV ယဝ်ႉ ၵူၼ်းတိတ်းၸပ်းတၢင်းပဵၼ်တၢင်ႇမဵဝ်း ၸိူဝ်းဢၼ်လုၵ်ႉမႃးတီႈႁူမ်ႈၵၢမ်ႇမႃႉၸွမ်းၵၼ်ၼၼ်ႉၵေႃႈ တိူဝ်းၼမ်ၶိုၼ်ႈမႃးဝႃႈၼႆ။ ႁူင်းႁဵၼ်း ဢမ်ႇၸႂ်ႈပိုၼ်ႉတီႈတႃႇသိုၵ်းယူႇသဝ်း၊ ဢမ်ႇၸႂ်ႈပိုၼ်ႉတီႈသိုၵ်းယိုဝ်းၵၼ်၊ ပဵၼ်ပိုၼ်ႉတီႈတႃႇလုၵ်ႈဢွၼ်ႇႁဵၼ်းသွၼ်လိၵ်ႈလၢႆး ႁႂ်ႈမီးပိုၼ်ႉႁူႉၵႅမ်တူဝ်လႄႈ မီးၺၢၼ်ႇတၢင်းႁူႉလႅတ်းၽၢႆ။ လုၵ်ႈဢွၼ်ႇၸိူဝ်းမီးယူႇၼႂ်းပိုၼ်ႉတီႈပဵၼ်ပၢင်တိုၵ်းၼၼ်ႉ ၸၢင်ႈၺႃးယိုဝ်း ၺႃးၸၢၵ်ႈမၢၵ်ႇယွၼ်ႉပၢင်တိုၵ်းသိုၵ်းသိူဝ်လႄႈ ၽူႈမီးပုၼ်ႈၽွၼ်းဢိၵ်ႇၸုမ်းသိုၵ်းၸိူဝ်းၶဵဝ်ႇၶွင်ႈပၢင်တိုၵ်းၵူႈၸုမ်း တိုၼ်းတေလႆႈၶၢႆႉလုၵ်ႈဢွၼ်ႇၵႂႃႇဝႆႉတီႈဢွင်ႈတီႈလွတ်ႈၽေးတင်းသဵင်ႈဢွၼ်တၢင်း။ ယွၼ်ႉသိုၵ်းယိုဝ်းၵၼ်သေ လုၵ်ႈဢွၼ်ႇၸိူဝ်းလႆႈယူႇၼႂ်းပိုၼ်ႉတီႈမီးလွင်ႈႁူၵ်ႉႁၢႆႉၼႆႉ ၸၢင်ႈႁူပ်ႉၺႃးပၼ်ႁႃလွင်ႈယၢပ်ႇၽိုတ်ႇၶဝ်ႈၼမ်ႉတၢင်းၵိၼ် ႁၢမ်းတီႈယူႇတၼ်းသဝ်း ႁၢမ်းသုၼ်ႇလႆႈႁဵၼ်းသွၼ်ဢဝ်လိၵ်ႈလၢႆးသေ တိုၼ်းတေတုမ်ႉယွၼ်ႈထိုင်ပၢႆးၸႂ်လုၵ်ႈဢွၼ်ႇ။ ၼင်ႇႁိုဝ်လုၵ်ႈဢွၼ်ႇတေဢမ်ႇမီးလွင်ႈတုၵ်ႉၸႂ် တေဢမ်ႇႁူပ်ႉၺႃးၽေးၶဵၼ်ၼၼ်ႉ တိုၼ်းတေလႆႈတူၺ်းလူၵမ်ႉထႅမ်ပၼ်ၵႂႃႇႁႂ်ႈပေႃးၵုမ်ႇထူၼ်ႈ။ ႁူင်းႁဵၼ်းပိုတ်ႇၵေႃႈလီ ဢိုတ်းဝႆႉၶၢဝ်းႁိုင်ၵေႃႈယဝ်ႉ သိုၵ်းတိုၼ်းတေဢမ်ႇလႆႈဢဝ်ႁူင်းႁဵၼ်းလႄႈ ပိုၼ်ႉတီႈဢၼ်မီးလုၵ်ႈဢွၼ်ႇယူႇသဝ်းၼမ်ၼၼ်ႉ ႁဵတ်းပဵၼ်ၶိူင်ႈမိုဝ်း တေဢမ်ႇလႆႈဢဝ်ႁဵတ်းပဵၼ်ဢွင်ႈတီႈယူႇသဝ်း ဢွင်ႈတီႈဝႆႉၶူဝ်းၶွင် ၸိူဝ်းၵဵဝ်ႇၶွင်ႈတင်းပၢင်တိုၵ်းၼၼ်ႉလႃးလႃး။ သင်တေၸႂ်ႉဢွင်ႈတီႈၼၼ်ႉႁဵတ်းပဵၼ်တီႈယိုဝ်းၵၼ် တီႈဝႆႉၶူဝ်းၶွင်သိုၵ်းၸိုင် တိုၼ်းတေလႆႈၸႅင်ႈၵူၼ်းဝၢၼ်ႈၵူၼ်းသူၼ်ဝႆႉလူင်ႈၼႃႈ။ ၽူႈမီးပုၼ်ႈၽွၼ်းၸိူဝ်းၵဵဝ်ႇၶွင်ႈတင်းသဵင်ႈ တေလႆႈၶၢႆႉလုၵ်ႈဢွၼ်ႇလႄႈ ၽူႈႁၢပ်ႇၵၢၼ်ၼႂ်းႁွင်ႈၵၢၼ်ပၢႆးပိင်ႇၺႃႇၵႂႃႇယူႇဝႆႉတီႈလွတ်ႈၽေး။ သိုၵ်းၸုမ်းလႂ်သေဢမ်ႇဝႃႈ တိုၼ်းတေဢမ်ႇလႆႈၶႃႈႁႅမ် ယိုဝ်းတၢႆ ႁဵတ်းႁၢႆႉ ပေႉၵိၼ်လူလၢႆ ပၼ်တၢမ်ႇ တိုၼ်းတေဢမ်ႇလႆႈတတ်းၶၢတ်ႇၶဝ်ႈၼမ်ႉတၢင်းၵိၼ် တၢင်းၵမ်ႉထႅမ် လွင်ႈၵိၼ်ယမ်ႉလႄႈၵၢၼ်ယူတ်းယႃ ဢိုတ်းသဵၼ်ႈတၢင်းႁႄႉႁၢမ်ႈၼႂ်းၵၢၼ်ၵႂႃႇမႃးလုၵ်ႈဢွၼ်ႇလႄႈ ၽူႈမီးပုၼ်ႈၽွၼ်းၼႂ်းႁွင်ႈၵၢၼ်ပၢႆးပိင်ႇၺႃႇၸိူဝ်းၼႆႉၵေႃႈ သိုၵ်းတိုၼ်းတေဢမ်ႇလႆႈႁဵတ်းလႃးလႃး။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈ ပႃႇတီႇသၢင်ႇသီႈ တင်းတပ်ႉသိုၵ်းမၢၼ်ႈ ၸွင်ႇတေၵူမ်ၵဵဝ်ၵၼ်ပဵၼ်ဢၼ်လဵဝ်ၼႆၼၼ်ႉၶႃႈဢေႃႈ။ ၵူၼ်းႁဵတ်းၵၢၼ်မိူင်း ၼႂ်းမိူင်းႁူမ်ႈတုမ်မၢၼ်ႈ ၵမ်ႈၼမ် ႁပ်ႉႁၼ်ဝႃႈ ပႃႇတီႇသၢင်ႇသီႈ ပဵၼ်ၶွၼ်ႉတဝ်ႉသိုၵ်းမၢၼ်ႈ ပဵၼ်ၶူဝ်လႆတႃႇသိုၵ်းမၢၼ်ႈ ယၼ်ၶိုၼ်ႈသုင်ၼႆမႃးတႃႇသေႇ။ ၽွင်းသိုၵ်းမၢၼ်ႈပဵၼ်ယႂ်ႇၼႆႉ ၵူၼ်းၼႂ်းပႃႇတီႇသၢင်ႇသီႈ ၸၢင်ႈလႆႈတီႈယူႇလီ ၸၢင်ႈမီးဢမ်းၼၢတ်ႈယႂ်ႇႁႃႉ။ ဢမ်ႇၼၼ် ၵူၼ်းၼႂ်းတပ်ႉမၢၼ်ႈ ထၢၵ်ႈသေ ၶဝ်ႈဝႆႉၼမ်လႄႈ တေပဵၼ်ဢမ်းၼၢတ်ႈသိုၵ်းမၢၼ်ႈၵႂႃႇလုမ်းလုမ်းႁိုဝ်ၼႆ ပဵၼ်တီႈၵူၼ်းမိူင်း ၶႂ်ႈႁူႉၶႂ်ႈႁၼ်ဝႆႉ။ ၶၢဝ်ႇလိုဝ်းၵၼ်ဝႃႈ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ တေၶိုၼ်ႈပဵၼ်ၸွမ်ၸိုင်ႈ။ ၵူၺ်းၵႃႈ ႁူဝ်ပဝ်ႈပႃႇတီႇသၢင်ႇသီႈၵေႃႈ သမ်ႉမီးဝႆႉယူႇလႄႈ ၶဝ်တေၸၢင်ႈၸႅၵ်ႇမႅင်ႇၼႃႈတီႈလႄႈ ဢႃႇၼႃႇၵၼ်ၸိူင်ႉႁိုဝ်ၼႆၼၼ်ႉ ၽူႈထတ်းသၢင်ၵၢၼ်မိူင်းလၢႆၵေႃႉ ဢွၼ်ၵၼ်ပဵၼ်ၶေႃႈငမ်းငဝ်းဝႆႉ။ လွင်ႈၼႆႉ ၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၼႂ်းလိူၼ်ၾႅပ်ႇဝႃႇရီႇ 2026 ၼႆႉ ၶေႃႇမသျိၼ်ႇပၢင်လိူၵ်ႈတင်ႈသိုၵ်းမၢၼ်ႈ ႁွင်ႉပႃႇတီႇသၢင်ႇသီႈ ဢၼ်ဢွင်ႇပေႉၼၼ်ႉ ၵႂႃႇႁူပ်ႉထူပ်းၵၼ် တႃႇၸႅၵ်ႇမႅင်ႇဢႃႇၼႃႇၵၼ်ယူႇၼႆ ၶၢဝ်ႇလိုဝ်းႁူင်ဝႆႉၼင်ႇၼႆ။ ၸွမ်းၼင်ႇၵမ်ႈၼမ်ထတ်းသၢင်ဝႆႉတႄႉ ပၢင်လိူၵ်ႈတင်ႈပွၵ်ႈၼႆႉ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇၵူၺ်း ဢၼ်တေၼမ်းၸတ်းပွင်ထႅၵ်ႇၸႅၵ်ႇမႅင်ႇဢႃႇၼႃႇၵႂႃႇ။ ပေႃးတူၺ်းႁူဝ်ပဝ်ႈပႃႇတီႇသၢင်ႇသီႈ ဢူးၶိၼ်ႇယီႇၵေႃႈ ဢမ်ႇႁၼ်ၼႄၽႃႇဝႃႇပိူင်ၾၢင် တႃႇတေဢဝ်တီႈယူႇပဵၼ်ၸွမ်ၸိုင်ႈသေဢိတ်းၼႆ ၵူၼ်းၸိူဝ်းယၢမ်ႈၶဝ်ႈဢွၵ်ႇပႃႇတီႇသၢင်ႇသီႈ လၢတ်ႈတီႈသိုဝ်ႇတူင်ႇၵူၼ်းၼင်ႇၼႆ။ ၸွမ်းၼင်ႇၶၢဝ်ႇလိုဝ်းယူႇၼႂ်းတႅၼ်းၽွင်းၸိူဝ်းပေႉပၢင်လိူၵ်ႈတင်ႈၵမ်ႈၽွင်ႈတႄႉဝႃႈ လိူၼ်မၢတ်ႉၶျ်တေထိုင်ၼႆႉ ႁႂ်ႈတႅၼ်းၽွင်းၵူႈၵေႃႉၵႂႃႇၶွၼ်ႈၵၼ်တီႈၼေႇပျီႇတေႃႇဝႃႈၼႆၵေႃႈမီး။ ဢၼ်တေၵႂႃႇၼေႇပျီႇတေႃႇၼႆႉ ၵမ်ႈၽွင်ႈၵေႃႈဝႃႈ တႃႇပၼ်ပၢင်သွၼ်ပၵ်းပိူင်ၼႂ်းသၽႃးၼႆၵေႃႈမီး။ ၵွၼ်ႇပႆႇၵႂႃႇၼေႇပျီႇတေႃႇၼႆႉ ဢူးၶိၼ်ႇယီႇ ႁူဝ်ပဝ်ႈပႃႇတီႇသၢင်ႇသီႈ ႁႂ်ႈၵဵပ်းသဵၼ်ႈမၢႆတႅၼ်းၽွင်းၸိူဝ်းမီးၼမ်ႉၵတ်ႉ တႃႇၽွတ်ႈလူင်ပွင်ၸိုင်ႈလႆႈၼႆယူႇ။ ဝၢႆးၼၼ်ႉ ဢူးၶိၼ်ႇယီႇ ၸင်ႇတေႁုပ်ႈသေ သူင်ႇပၼ်သိုၵ်းမၢၼ်ႈၵူၺ်းၼႆ ၵူၼ်းၸိူဝ်းတူင်ႉၼိုင်ၼႂ်းပႃႇတီႇ လၢတ်ႈတီႈ BBC ၼင်ႇၼႆ။ တႃႇၶွတ်ႇၽွတ်ႈလူင်ပွင်ၸိုင်ႈမႂ်ႇၼႆႉ ၸူးၸႂ်သိုၵ်းမၢၼ်ႈတႄႉ ပႆႇၶႂ်ႈႁႂ်ႈၵူၼ်းၼွၵ်ႈႁူႉပဵၼ်တၢင်းၵၢၼ်သေတႃႉ ၶဝ်သမ်ႉပေႃးတႄႇဢုပ်ႇဢူဝ်းၽႅၼ်ၵၢၼ်ယူႇယဝ်ႉၼႆ တႅၼ်းၽွင်းၸိူဝ်းဢွင်ႇပေႉဝႆႉၵမ်ႈၽွင်ႈ လၢတ်ႈၼင်ႇၼႆ။ ၵဵဝ်ႇၵပ်းလွင်ႈၵၢၼ်ႁူပ်ႉထူပ်းဢုပ်ႇဢူဝ်းၸိူဝ်းၼႆႉသေ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ပၼ်ပုၼ်ႈၽွၼ်း ဢူးဢွင်ႇလိၼ်းတူၺ်း ဢၼ်ပဵၼ်ဢမူႉသင်ႇၶျူဝ်ႇ တီႈလုမ်းၶွင်ႇသီႇသိုၵ်းမၢၼ်ႈ တူၺ်းထိုင်ဝႆႉၼႆယူႇ။ ဢိင်ၼိူဝ်လွင်ႈတႃႇၸႅၵ်ႇမႅင်ႇၼႃႈတီႈပုၼ်ႈၽွၼ်းၵၼ်ၼႆႉသေ ၶၢဝ်ႇႁူဝ်ဢွၵ်ႇဝႆႉဝႃႈ ဢွင်ႈတီႈဢၼ်ၼိမ်သဝ်းၼၼ်ႉ ႁႂ်ႈၵူၼ်းၼႂ်းပႃႇတီႇသၢင်ႇသီႈၵႂႃႇတူင်ႉၼိုင်၊ ဢွင်ႈတီႈဢၼ်ဢမ်ႇၼိမ်သဝ်းၼၼ်ႉ ႁႂ်ႈၵူၼ်းၼႂ်းတပ်ႉသိုၵ်းမၢၼ်ႈၵႂႃႇဢဝ်တီႈယူႇသေ ၶိုင်ၵႂႃႇ တူၵ်းလူင်းၼင်ႇၼႆၵၼ်ဝႃႈၼႆ။ တေႃႇထိုင်မိူဝ်ႈလဵဝ်တႄႉ သိုၵ်းမၢၼ်ႈတေၶႂ်ႈၶတ်းလိူၵ်ႈၵူၼ်းၼႂ်းတပ်ႉၵေႃႉလႂ် ၶိုၼ်ႈပဵၼ်ၽွင်းလူင်ဢၼ်ဝႃႈၼၼ်ႉ တေဢမ်ႇႁႂ်ႈၶၢဝ်ႇႁူဝ်ဢွၵ်ႇလႃးလႃးၼႆယူႇ။ လၢႆးၸတ်းပွင်လၢႆးၽႅၼ်ၵၢၼ် ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇၼႆႉ ငၢႆးမိူၼ်ဢူးတၢၼ်းသူၺ်ႇ။ မိူဝ်ႈ 2010 ၼၼ်ႉ ဝၢႆးပၢင်လိူၵ်ႈတင်ႈယဝ်ႉတူဝ်ႈယဝ်ႉ ယူႇတဵတ်ႈတဵတ်ႈၵူၺ်း ဢမ်ႇဢွၵ်ႇသဵင်သင် လွင်ႈဝႃႈၽႂ်တေပဵၼ်ယႂ်ႇ။ ဢူးမိၼ်းဢွင်ႇလၢႆႇၵေႃႈ တေႃႈၼင်ႇၼၼ် ၼႂ်းလိူၼ်ၼႃႈၼႆႉ တေၶိုင်ႁွင်ႉၶဝ်ႈသၽႃး တႃႇၽွတ်ႈလူင်ပွင်ၸိုင်ႈယဝ်ႉသေတႃႉ ပႆႇတူၵ်းလၢတ်ႈတႃႇၸႅၵ်ႇဢႃႇၼႃႇသင်ၵၼ်။ တွၼ်ႈတီႈဢၼ်တေမိူၼ်ၵၼ်တင်းဢူးတၢၼ်းသူၺ်ႇတႄႉ ဢူးမိၼ်းဢွင်ႇလၢႆႇၼႆႉ တေဢမ်ႇၶၢမ်ႇထွၼ်တူဝ်ဢွၵ်ႇ တိုၼ်းတေသိုပ်ႇယူႇၵုမ်းၵႂႃႇထႅင်ႈ။ ပေႃးတူၺ်းငဝ်းလၢႆးမၼ်းတႄႉ လႅပ်ႈတေၸႂ်ႉပိူင်ဢႃႇၼႃႇသုၼ်ႇလဵဝ် ဢၼ်ၾၢႆႇမၢၼ်ႈႁွင်ႉဝႃႈ ပုၵ်ႉၵူဝ်ႇယေး ဢႃႇၼႃႇသျိၼ်ႇသၼိတ်ႉ ယူႇတီႈၵူၼ်းၵေႃႉလဵဝ်သေ သိုပ်ႇၵုမ်းၵႂႃႇၼၼ်ႉၵူၺ်းၼႆ ISP မြန်မာ ႁၢႆးငၢၼ်းဝႆႉ။ ISP မြန်မာ ၸီႉၸမ်ႈဝႆႉပႃးဝႃႈ ပေႃးၸွမ်းပိူင် 2008 ဝႃႈတႄႉ တပ်ႉသိုၵ်းမၢၼ်ႈလႄႈ ပႃႇတီႇသၢင်ႇသီႈ ႁူမ်ႈၵၼ်ဢဝ်ဢႃႇၼႃႇၽွင်းငမ်း။ တႃႇပဵၼ်ၸိူင်ႉၼၼ်ၵေႃႈ ဢူးတၢၼ်းသူၺ်ႇ ယၢမ်ႈၶတ်းႁႅင်းမႃး။ ၵူၺ်းၵႃႈ ပေႃးတူၺ်းပိူင်ၾၢင် မိၼ်းဢွင်ႇလၢႆႇတႄႉ ၶႂ်ႈပၢၵ်ႈပႅတ်ႈပိူင်ၼႆႉသေ ၶႂ်ႈမီးဢႃႇၼႃႇၽွင်းငမ်းယူႇၵေႃႉလဵဝ်ႁင်းမၼ်း ဝႃႈၼႆဝႆႉ။ ပေႃးတူၺ်းမိူဝ်ႈပၢၼ်ဢူးတဵင်းသဵင်ႇၵေႃႈ ၶတ်းၸႂ်ၸႂ်ႉပိူင်ပႃႇတီႇလႄႈ တပ်ႉသိုၵ်းၵူမ်ၵဵဝ်ၵၼ်ဝႆႉ။ ၼႂ်းတွၼ်ႈၼႆႉ တပ်ႉသိုၵ်းမၢၼ်ႈၼႆႉ ဢမ်ႇၶႂ်ႈၽွင်းငမ်းၽဵၼ်ႈၽဵၼ်ႈ။ လိူၵ်ႈလိူၵ်ႈသမ်ႉ ၶႂ်ႈဢဝ်ဢႃႇၼႃႇၵုမ်းႁွင်ႈၵၢၼ်ၾၢႆႇၼႂ်းမိူင်း ၾၢႆႇႁူမ်ႇလူမ်ႈလႄႈ ႁွင်ႈၵၢၼ်ၾၢႆႇလႅၼ်လိၼ်ၸိူဝ်းၼႆႉ ပၼ်ၸွမ်သိုၵ်းၶဝ်ၵုမ်းၵမ်ဝႆႉတင်းပိုၵ်း။ ပေႃးဢဝ်ပိူင်တပ်ႉမၢၼ်ႈဝႃႈတႄႉ ဢၼ်ၶဝ်ၶဝ်ႈယူႇၶူၼ်ႉၶဝ်ႈလေႃးၵၢၼ်မိူင်းဝႆႉၼႆႉ ပဵၼ်တႃႇပႂ်ႉပႃးႁၵ်ႉသႃပိူင်ငဝ်ႈပိုင်းမိူင်း ဝႃႈၼႆမႃးတႃႇသေႇ။ ၵူၺ်းၵႃႈ ၼႂ်းလိူၼ်ဢေႃးၵၢတ်ႉ ဝၼ်းထီႉ 18 ပီ 2025 ပူၼ်ႉမႃးၼႆႉတႄႉ ဢူးမိၼ်းဢွင်ႇလၢႆႇသမ်ႉ ယၢမ်ႈလၢတ်ႈဝႃႈ ဝၢႆးပၢင်လိူၵ်ႈတင်ႈယဝ်ႉ တေဢမ်ႇၵဵဝ်ႇၸွမ်းၵၢၼ်မိူင်းယဝ်ႉ တေဢဝ်ၾၢႆႇႁူမ်ႇလူမ်ႈပၼ်ၸိုင်ႈမိူင်းၵူၺ်းယဝ်ႉၼႆယူႇ။ ၵူၺ်းၵႃႈ ဝၢႆးပၢင်လိူၵ်ႈတင်ႈယဝ်ႉသေ တေႃႇထိုင်မိူဝ်ႈလဵဝ်ၵေႃႈ ပႆႇႁၼ်ငဝ်းလၢႆးဢူးမိၼ်းဢွင်ႇလၢႆႇ တေဝႄႈပၼ်ၵၢၼ်မိူင်း တိုၵ်ႉၼႄငဝ်းလၢႆးတေသိုပ်ႇယူႇထႅင်ႈ တေႃႇထိုင်လိူၼ်မၢတ်ႉၶျ် ထိုင်တီႈၶွတ်ႇၽွတ်ႈလူင်ပွင်ၸိုင်ႈထႅင်ႈလူးၵွၼ်ႇ။ တႃႇမၼ်းတေသိုပ်ႇယူႇလႆႈထႅင်ႈၼၼ်ႉၵေႃႈ မၼ်းတေဢမ်ႇပႂ်ႉတေႃႇပေႃးမီးသၽႃး သမ်ႉပေႃးၼႅတ်ႈပိုၼ်ၽၢဝ်ႇပိူင် ၽူႈၵိူဝ်းၵုမ်ၶွင်ႇသီႇမိူင်းႁူမ်ႈတုမ် ဢၼ်ၶဝ်ဝႃႈ ပြည်ထောင်စုအတိုင်ပင်ခံကောင်စီဥပဒေ။ ၸင်ႇၼၼ်လႄႈ ပႃႇတီႇသၢင်ႇသီႈလႄႈ တပ်ႉသိုၵ်းမၢၼ်ႈၼႆႉ တိုၼ်းတေၵူမ်ၵဵဝ်ႇပဵၼ်ဢၼ်လဵဝ်ႁႃႉ ဢမ်ႇၼၼ် ဢူးမိၼ်းဢွင်ႇလၢႆႇ တေဢဝ်ဢႃႇၼႃႇၽွင်းငမ်းႁင်းမၼ်းၵူၺ်းႁႃႉၼႆၼၼ်ႉ ပႆႇတႅၵ်ႇလႅင်း။ ယွၼ်ႉဝႃႈ ၽႂ်ၵေႃႈဢမ်ႇလၢတ်ႈဢွၵ်ႇပဵၼ်တၢင်းၵၢၼ်သေၵေႃႉ။ တေဝႃႈ ပႃႇတီႇသၢင်ႇသီႈလႄႈ တပ်ႉသိုၵ်းဢမ်ႇၶဝ်ႈၵၼ်ၼႆၵေႃႈ သမ်ႉလႆႈႁၼ်ၶွမ်ႇမသျိၼ်ႇသိုၵ်းမၢၼ်ႈ ႁႄႉႁၢမ်ႈၵႅတ်ႇပၢၵ်ႈပႅတ်ႈ ၸုမ်းၸိူဝ်းဢမ်ႇမိူၼ်ၶဝ် ဢမ်ႇႁၼ်လီၶဝ်လၢႆၵမ်း။ မိူၼ်ၼင်ႇ ၶၢဝ်းၽွင်းပၢင်လိူၵ်ႈတင်ႈၼႆႉ ပၢၵ်ႈပႅတ်ႈတေႃႇတႅတ်ႈတႅတ်ႈၶၢႆ ပႃႇတီႇ PPP လႄႈသင် မၢပ်ႇၼႄၵူၼ်းတူင်ႉၼိုင်ၼႂ်းပႃႇတီႇတၢင်ႇဢၼ်သေ ႁႃတၢင်းၽိတ်းသႂ်ႇၸိူဝ်းၼႆႉလႄႈသင် မီးမႃးယူႇ။ ၽိူဝ်ႇလိူၵ်ႈတင်ႈယဝ်ႉ တႅၼ်းၽွင်းမီးမႃး 1025 ၵေႃႉ။ ၼႂ်းၼၼ်ႉ တႅၼ်းၽွင်းပႃႇတီႇသၢင်ႇသီႈ မီးထိုင် 739 ၵေႃႉ။ ၸင်ႇၼၼ်လႄႈ ႁဵတ်းႁိုဝ်ၵေႃႈ ပႃႇတီႇသၢင်ႇသီႈလႄႈ တပ်ႉသိုၵ်းမၢၼ်ႈ ဢၼ်ဢဝ်တီႈယူႇဝႆႉ 25% ၼၼ်ႉၵူၺ်း ဢၼ်တေမီးဢႃႇၼႃႇယႂ်ႇၵႂႃႇထႅင်ႈ ဢမ်ႇလၢတ်ႈၵေႃႈ ပေႃးႁူႉၽႂ်မၼ်း။ မိူဝ်ႈၵႃႈၵွၼ်ႇပူၼ်ႉမႃး ၼႂ်းသၽႃးၼႆႉ မီးပႃႇတီႇယႂ်ႇလူင် ဢၼ်တေၶတ်းၶၢၼ်ႉ ထတ်းသၢင်ၵၼ်လႆႈလႄႈ ၵူၼ်းမိူင်းမီးတီႈမုင်ႈမွင်း တႃႇပိုတ်ႇဢူၵ်းပိုတ်ႇၸႂ်လႆႈယူႇ။ ပွၵ်ႈၼႆႉတႄႉ သင်မီးမႃးသၽႃးၵေႃႈ ၸဵမ်ဢဝ်ပႃႇတီႇႁူဝ်သိူဝ် ပႃႇတီႇၼူၵ်ႉယုင်း ၸိူဝ်းၼႆႉဢမ်ႇမီးလႄႈ သိုၵ်းမၢၼ်ႈလႄႈ သၢင်ႇသီႈၵူၺ်း ဢၼ်တေသိုပ်ႇယိုၼ်းယၢဝ်းၵႂႃႇထႅင်ႈၶၢဝ်းႁိုင်ၼႆ ISP မြန်မာ ထတ်းသၢင်ဝႆႉၼင်ႇၼႆ။ ထႅင်ႈၾၢႆႇၼိုင်ႈ ဢူးၶိၼ်ႇယီႇ ႁူဝ်ပဝ်ႈပႃႇတီႇသၢင်ႇသီႈလႄႈ ၵႅမ်ႁူဝ်ပဝ်ႈ ဢူးမျၢတ်ႉႁဵင်း ဢၼ်ၶဝ်ႈလိူၵ်ႈတင်ႈပွၵ်ႈၼႆႉသမ်ႉ လွၼ်ႉၶူဝ်းသိုၵ်းသေ လႅၼ်ႈၶဝ်ႈၵၢၼ်မိူင်းမႃးၵူၺ်း။ ၶဝ်ပဵၼ်သိုၵ်းဢၼ်ၵိူတ်ႇဢွၵ်ႇမႃးတီႈၸၼ်ႉၸွမ်ၵၢၼ်သိုၵ်း ၸုပ်ႈ 17 ၼၼ်ႉမႃး။ ဢူးမိၼ်းဢွင်ႇလၢႆႇသမ်ႉ ပဵၼ်ၸုပ်ႈ 19။ ဢၼ်ၶဝ်ၸၼ်ၵၼ်ၶဝ်ႈမႃးၼႂ်းၵၢၼ်မိူင်းၼႆႉ တိုၼ်းပဵၼ်သၢႆလဵဝ်ၵၼ်။ ၵူၺ်းၵႃႈဝႃႈ ဢူးမျၢတ်ႉႁဵင်းလႄႈ ဢူးၶိၼ်ႇယီႇၼႆႉသမ်ႉ ပေႃးဢဝ်ၸုပ်ႈမၼ်းဝႃႈ ယႂ်ႇလိူဝ်သေ ဢူးမိၼ်းဢွင်ႇလၢႆႇလႄႈ ၸွင်ႇသမ်ႉတေယိုၼ်ႈမွၵ်ႈထႅၵ်ႇမႅင်ႇဢႃႇၼႃႇၵၼ်လႆႈငၢႆႈငၢႆႈႁိုဝ်ၼႆၼၼ်ႉ ၽူႈလဵပ်ႈႁဵၼ်းၵၢၼ်မိူင်းၶဝ် ပႂ်ႉတူၺ်းဝႆႉယူႇ။ ဢၼ်ႁူႉလီသေပိူၼ်ႈသုတ်းၵေႃႈ ၼွၵ်ႈလိူဝ်သေၶဝ်ၼင်ႇၵၼ် ၽႂ်တေႁူႉၸွမ်း။ တွၼ်ႈၼင်ႇ ဢူးၶိၼ်ႇယီႇ ႁူဝ်ပဝ်ႈပႃႇတီႇသၢင်ႇသီႈ ပေႉဝႆႉတီႈၼင်ႈၼမ် ဢွင်ႇပေႉဝႆႉ ယင်းပႆႇဢွၵ်ႇသဵင်လၢတ်ႈသင်တီႈၵူၼ်းမိူင်းၼႆ သိုဝ်ႇ BBC ႁၢႆးငၢၼ်းဝႆႉၼင်ႇၼႆ။ တွၼ်ႈၼင်ႇ တႅၼ်းၽွင်းဢၼ်ဢွင်ႇပေႉ ယင်းဢမ်ႇၸၢင်ႈတူၵ်းၸၢင်ႈလၢတ်ႈသင်လႄႈ ပႃႇတီႇၸိူဝ်းဢမ်ႇပေႉသေ လႆႈတီႈယူႇဝႆႉဢိတ်းဢွတ်းတႄႉ ႁိုဝ်တေၸၢင်ႈတၵ်ႉသဵင်သင်ၼႆ ၵူၼ်းတူင်ႉၼိုင်ၼႂ်းပႃႇတီႇၵၢၼ်မိူင်းၵေႃႉၼိုင်ႈလၢတ်ႈၼင်ႇၼႆ။ ၵူၼ်းဢၼ်ယၢမ်ႈပဵၼ်တႅၼ်းၽွင်းၼႂ်းမိူင်းတႆး မိူဝ်ႈပီ 2015 ၸိူဝ်းၼၼ်ႉတႄႉၵေႃႈလၢတ်ႈဝႃႈ ၵႃႈၶႂ်ႈႁႂ်ႈပႃႇတီႇဢၼ်ၵူၼ်းမိူင်းလိူၵ်ႈ ၶႂ်ႈပေႉၵႃႈႁိုဝ်ၵေႃႈယဝ်ႉ ဢမ်ႇၽွတ်ႈလႆႈလူင်ပွင်ၸိုင်ႈႁင်းၵူၺ်း၊ ၵႃႈလႆႈဢဝ်လၵ်းမိူင်း 2008 ဝႃႈၵူၺ်း၊ မႄးပိူင်ငဝ်ႈပိုင်းမိူင်းၵေႃႈဢမ်ႇလႆႈ။ ၵွပ်ႈၼၼ် ယၢမ်းလဵဝ်တႄႉ ၸိူဝ်းၶဝ်ႈလိူၵ်ႈတင်ႈၵေႃႈ လႆႈၵႃႈႁိုဝ်ၵေႃႈ ဢဝ်ဝႆႉၵူၺ်းလႃႈ။ သင်ဝႃႈတေၸၢင်ႈလႆႈၸၼ်ႉထၢၼ်ႈၽွင်းလူင်ၼႆၵေႃႈ ႁႂ်ႈမေႃလိူၵ်ႈဢဝ်ႁွင်ႈၵၢၼ်ဢၼ်တေပူၵ်းပွင်ၵူၼ်းမိူင်းလႆႈတႄႉတႄႉၼၼ်ႉ ၸင်ႇတေသၢင်ႇထုၵ်ႇ။ ႁဝ်းလူဝ်ႇမေႃၸႂ်ႉပိူင်ၶဝ်ၼၼ်ႉသေ ၶိုၼ်းႁူမ်ႇငမ်းပၼ်ၵူၼ်းဝၢၼ်ႈၵူၼ်းမိူင်းႁဝ်းၵူၺ်း၊ လူဝ်ႇဝူၼ်ႉမွၵ်ႈၼႆႉၵူၺ်း ဝႃႈၼႆ။ ၵူၼ်းၼႂ်းမိူင်းတႆးတႄႉ ငိၼ်းၶၢဝ်ႇလိုဝ်းၵၼ်ဝႃႈ ၼႂ်းပႃႇတီႇသိူဝ်ၽိူၵ်ႇၼႆႉ ၸၢင်ႈတေလႆႈၶိုၼ်ႈပဵၼ်ၽွင်းလူင်ႁွင်ႈၵၢၼ်ၼႂ်းမိူင်းတႆးသေဢၼ်ဢၼ်ယူႇ။ ၵွပ်ႈၼၼ် သင်ဝႃႈၸၢင်ႈလႆႈတီႈယူႇၵေႃႈ ၶႂ်ႈႁႂ်ႈလိူၵ်ႈဢဝ်ႁွင်ႈၵၢၼ် ဢၼ်တေလူင်းမိုဝ်းႁဵတ်းပၼ်ၵူၼ်းမိူင်းလႆႈတႄႉတႄႉ။ တူဝ်ယၢင်ႇမၼ်း တႅၼ်ႈ ႁွင်ႈ ၾၢႆ ၼမ်ႉ သဵၼ်ႈတၢင်း ၾႆး လႄႈ ပူၵ်းပွင်ၵၢၼ်ႁုၼ်ႈမုၼ်းၵူၼ်းမိူင်း ၸိူဝ်းၼႆႉၼႆ ၵူၼ်းမိူင်းတႄႉ တုၵ်းယွၼ်းဝႆႉၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၵူၼ်းၸမ်မူင်ႈမႅင်းတၢင်းပဵၼ် HIV ၼမ်ၶိုၼ်ႈမႃးႁႅင်း တီႈမိူင်းထႆး ၵမ်ႈၼမ်ပဵၼ်ၵူၼ်းၼုမ်ႇ။ လုၵ်ႈဢွၼ်ႇႁႅင်းၵၢၼ် မွၵ်ႈ 80,000 ၵေႃႉ ၸၢင်ႈပဵၼ်မႃးႁႅင်းၵၢၼ် ၸိူဝ်းဢႃႇယုပႆႇတဵမ်။ ၸၢဝ်းၶိူဝ်းတွင်ႇယူဝ်း ၸတ်းပွႆးဝၼ်းၸိူဝ်ႉၸၢတ်ႈ ထူၼ်ႈၵမ်း 17 တီႈဝဵင်းၵၢတ်ႇလေႃႉ။ သိုၵ်းမၢၼ်ႈၽဝ်ပႅတ်ႈ ၽိုၼ်လိၵ်ႈမၢတ်ႈမၢႆ ပၢင်ၵုမ်သၽႃး မိူဝ်ႈပီ 2015။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။